မၼ်းၸင်ႇပဵၼ်တၢင်းႁဝ်းၵျႃႉၼႃႇ။ ပေႃးမႂ်းၶိုၼ်ႈ ပေႃးမႂ်းၶိုၼ်ႈၵၢင်ၼႂ် ပွၵ်ႉလႂ်ပွၵ်ႉၼၼ်ႉ မႃးၶိုၼ်ႈၼိူဝ်ၵႃးၼၼ်ႉၼႃႇ လဵပ်ႈၼႃႇ ပေႃးၶိုၼ်ႈၵၢင်ၼႂ်ၼႃႇ။ ပေႃးၵႂႃႇမႃး ဝႃႈမၼ်းၸဝ်ႈၼႃႇ ၵေႃႈလႆႈ မေႃႁႂ်ႈၸဝ်ႈမႄႈၵေႃႈလႆႈ။ ၼႆႉပဵၼ်ၸၢတ်ႈတႆး ၵူႈၼမ်ၼၼ်ႉ ၸၢတ်ႈတႆးၼမ်ႉၸႂ်လီဢႃႈၼႃႈ ၶဝ်ႈၸႂ် ၶဝ်ႈၸႂ်။ ဢၼ်ၼၼ်ႉၶႃႈ ၵေႃႈတႄႉၼၼ်ႉမၼ်း မၼ်းၵႂႃႇမႃးသဵင်ၼုမ်ႇဝႆႉ ၼႆႉၵေႃႈပဵၼ် ဢွၵ်ႇမႃးၼမ်ၼႃႇဝႃႈ မႃးသဵင်ၼုမ်ႇပႃးၵေႃႈလႆႈ။ ၶဝ်ႈၸႂ်လႄႈ ၸႂ်တႄႉၼမ်ႉၸႂ်လီၶႃႈ။ ၼႆႉပဵၼ်ၶိူင်ႈႁဝ်းၼႃႇ ပဵၼ်ၶိူင်ႈႁဝ်း ၵႂၢမ်းႁဝ်း ၶိူင်ႈႁဝ်း ၵႂၢမ်းႁဝ်း မႃးပူႇၸေႃႇ ၸဝ်ႈသြႃႇႁဝ်းၼႃႇ။ ၸၢင်ႈၵႂႃႇၵိၼ်ၵႃႈၼိပ်ႉပၢၼ်ႇၼႃႇ ၵေႃႈတွင်ႈမႆႈၶဝ်ႈ။ ၵေႃႈသူတွင်ႈမႆႈၶဝ်ႈ ၵႂႃႇၵိၼ်ၵႃႈၼိပ်ႉပၢၼ်ႇၼႃႇ။ ၵႂႃႇၵိၼ်ၶဝ်ႈၵၢၼ်လဵင်ႉၶၼ် ပီႈၼွင်ႉသိူင်ႇပၢၼ်းၶဝ် တိုၵ်ႉလဵင်ႉၼိူဝ်ႉမူႁႂ်ႈၵႂႃႇၵိၼ်ၼႆၼႃႇၶႃႈ။ ၼၢင်းဢၢၼ်းသၢမ်ၶႃႈ။ ၸၢၵ်ႇတႆးၽႃႈၼၢင်းသၢမ်ပၢဝ်းၶဝ်မႃး ၶဝ်ဝႆႉၼႆႉ။ လေႃးၵႆႇပႆထိုင်ထႅဝ်မႃး ၸိုင်မႃးတွင်ႇမႃးလီ ပႆသင်ႇဝႆႉလႆႈႁဵတ်းႁဵတ်း။ ၶဝ်ႈၸႂ်လႄႈ ၸႂ်တႆးၼမ်ႉၸႂ်လီ ၼႃႇ ၶဝ်ႈၸႂ် ၵၼ်ႇၵျႃႉမႃးလၢႆဝၼ်းယဝ်ႉၼႃႇ ၼႃႇ။ မႆႈတၼ်း မႆႈတၼ်းၵႂႃႇ မႆႈတၼ်းၵႂႃႇ။ ၶဝ်ႈၸႂ်လႄႈ ၶဝ်ႈၸႂ်ၼမ်ႉၸႂ်လီဝႃႈၼႃႇ ပိူၼ်ႈမႃးၵိၼ်ၵၼ်ၵေႃႈ ၵိၼ်ၼမ်ႉၸႂ်တူၺ်းၸၢတ်ႈ။ ၵႃႈလႄႈ ၶဝ်ႈၸႂ်ၵႃႈ ၵေႃႈမီးၵႃႈမီးထၢၼ်ၼေႃႈ။ ၼႆႉ ၸၢတ်ႈတႆးၼမ်ႉလႅၼ်ၼႆႉၼႃႇ ၵပ်းၸၢတ်ႈတႆးပႃႈၼၢင်းပၢၼ်ပဝ်းႁဝ်းၶဝ် တေမႃးႁဵတ်းဢၼ်တႄႉၼေႃႈ။ ၸၢတ်ႈတႆးၼမ်ႉလႅၼ်ၼႆႉ ၼၢင်းသႅင်ၼုမ်ႇၼႆႉ ပႃးၼႆႉၼႃႇ ၵၢၼ်ၵၼ်ထႅင်ႈၵၢၼ်ၶၢဝ်ႇဝႃႈ ပႃးၼၢင်းသႅင်ၼုမ်ႇၼႆႉပႃး။ ၸူးလႄႈ။ ဝၢႆႇၼႃႈမႃးၼႆႉၵေႃႈဝႃႈ ဝၢႆႇၼႃႈမႃးၼႆႉ ဝၢႆႇမႃး ၸူးလုၵ်ႈသူၼႆႉ။ ၵိုင်ႇတၢင်းႁဝ်း ၵျၢင်ႉၵမ်သေ လၢႆဝၼ်းလၢႆဝၼ်း ၸဝ်ႈသြႃႇႁဝ်း ဝၢၼ်ႈလီတႅမ်ႈ ဝၢင်းသီႇသွင် ႁဝ်းဢမ်ႇဢွၼ်ၵၼ်ထွင်ဢဝ်ၽဵင်ႇႁဝ်းသေ မႃးပူႇၸေႃႇ ၸဝ်ႈသြႃႇႁဝ်းၼႆႉ လႆႈဢဝ်ၽဵင်ႇႁဝ်းႁႂ်ႈပူႇၸေႃႇၼႆႉၼႃႇ ဢဝ်ဢႅင်ႇႁဝ်းႁႂ်ႈပူႇၸေႃႇ။ ၵုင်ႇမုၼ်ၸိူဝ်ႉၶိူဝ်း မီးလၢႆမဵဝ်း မီးႁူၵ်းမဵဝ်း ၵုင်ႇမုၼ်ၸိူဝ်ႉၶိူဝ်းၼႆႉ ၼိုင်ႈ ၵူၼ်းၼိုင်ႈၵေႃႉၼႆႉ တေလႆႈမီးလိၵ်ႈလၢႆး လိၵ်ႈႁၢဝ်ၵေႃႈမီး၊ သွင် တေလႆႈမီးၵႂၢမ်းလၢတ်ႈ၊ သၢမ် တေလႆႈမီးၽဵင်ႇဢေႇ ၼႃႇ၊ သီႇၼႆႉ တေလႆႈမီးၽႃႇသႃႇ၊ ႁႃႈၼႆႉ တေလႆႈမီးသႃႇသၼႃႇ၊ ႁူၵ်း တေလႆႈမီးဝၢၼ်ႈမိူင်း။ ၵေႃႈလႄႈ ႁဝ်းၼႆႉ လိၵ်ႈၵေႃႈႁဝ်းမီး မီး မီး မီးဢေႃႈၼႆ ႁဝ်းႁဵတ်းၼႆ လိၵ်ႈႁဝ်းမီး လိၵ်ႈၵေႃႈႁဝ်းမီး မီး ၵႂၢမ်းလၢတ်ႈၵေႃႈႁဝ်းမီး ၽဵင်ႇဢေႇၵေႃႈႁဝ်းမီး ဢၼ်သူမႃးၵႃႈၼႆႉ ၵႃႈဢဝ်တၢင်းၵျေႃႇမၼ်း ၸႂ်ႈၼႆ ဢဝ်ၽဵင်ႇဢေႇႁဝ်း ပႆပူႇၸေႃႇၸဝ်ႈသြႃႇႁဝ်း ဝႃႈတွင်းၵွၼ်ႇၼႃႇ ဢဝ်ၽဵင်ႇဢေႇႁဝ်းသေ မႃးပူႇၸေႃႇ ၸဝ်ႈသြႃႇတေႃႇႁဝ်း ၼႆ တေႃႇၼႆႉၼႃႇ ႁဝ်းၽဵင်ႇဢေႇႁဝ်း မႃးပူႇၸေႃႇၼႆႉၼႃႇ ႁဝ်းဢဝ်ပဵၼ်ၽဵင်ႇလႄႈ မႃးပူႇၸေႃႇ မၼ်းပဵၼ်ၽႃႇသႃႇႁဝ်း မၼ်းပဵၼ်သၢၵ်ႈ ဢဝ်လႄႈ ဢဝ်လႄႈ။ ဢဝ်လႄႈ ၼင်ႇၼၼ်လႄႈ မႃးဢဝ်ၽဵင်ႇႁဝ်းသေ ပူႇၸေႃႇတၼ်းတေႃး ၸဝ်ႈသြႃႇႁဝ်းၼႆႉ ႁႂ်ႈသူပဵၼ်ၵူၼ်းလီၵူၼ်းမျၢတ်ႈ ၵူၼ်းႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉၽဵင်ႇႁၵ်ႉထုင်းႁဝ်းသေ ၵမ်းၼႆႉၼႃႇ။ ၵမ်းၼႆႉ မၢႆၶၢဝ်းႁဝ်းၼႆႉ ၵမ်း ပႃႈၼၢင်းၸၢမ်ႇၵေႃႈ